မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2026 တူင်ႉတၵ်ႉပီႈၼွင်ႉႁဝ်းၶႃႈ တွၼ်ႈၵၢင်ၶိုၼ်း သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်ၼႆႉ တေလႆႈဝႃႈမီးလွင်ႈၶဵင်ႈၶႅင်ႁႅင်းၶႃႈ။ ၶမ်ႈၶိုၼ်းၼႆႉၵေႃႈ တေလႆႈဝႃႈ ၵူၼ်းလၢႆတီႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ သဵၼ်ႈတၢႆၼႆႉ ပဵၼ်ၶိင်ႇၶၢဝ်းယၢမ်း 8 မူင်းၵၢင်ၶမ်ႈ ဝၼ်းဢင်းၵၢၼ်း ၸွမ်းၼင်ႇၶၢဝ်းယၢမ်း တီႈဝေႃႇသျိင်ႇတၼ်ႇ မိူင်းဢမေႇရိၵႃႇၶႃႈ ၵေႃႈတေပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉ ဝၼ်းပုတ်ႉ တီႈမိူင်းထႆးၵေႃႈပဵၼ်မိူဝ်ႈၽုၵ်ႈၶႃႈၼေႃႈ။ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်း ၸိူင်ႉၼႆယဝ်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၸွမ်ၸိုင်ႈထရမ်ႉၶႃႈ ၵေႃႈလႆႈတႅမ်ႈတၢင်ႇတၢင်းသိုဝ်ႇ တူင်ႇၵူၼ်းထဵင်ၵမ်ႉၶႃႈၼေႃႈ ယဝ်ႉၵေႃႈၸႂ်ႉထွႆႈၵႂၢမ်းဢၼ်တိူဝ်းႁၢဝ်ႈႁႅင်းမႃးၼႆၶႃႈဢေႃႈ ဝႃႈ လွင်ႈႁိူဝ်ႈႁိူင်းၶိုၼ်ႈယႂ်ႇတင်းသဵင်ႈတင်းမူတ်းၶွင်ဢီႇရၢၼ်ႇၼၼ်ႉ တေၸၢင်ႈလူမ်ႉႁလၢႆၵႂႃႇ ၼႂ်းၶမ်ႈၶိုၼ်းၼႆႉ ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ တေဢမ်ႇမီးဝၼ်းဢၼ်ၶိုၼ်းပွၵ်ႈမႃး မိူၼ်ၵဝ်ႇလႆႈထႅင်ႈ သင်ၸိူဝ်ႉၼင်ႇဝႃႈ ဢီႇရၢၼ်ႇၼၼ်ႉ ဢမ်ႇယွမ်းပိုတ်ႇဝွင်ႇၵႅပ်ႈႁေႃးမုတ်ႉ လႄႈ ယွမ်းႁပ်ႉႁဵတ်းၸွမ်းၶေႃႈတူၵ်းလူင်းၼႆဢေႃႈ။ လိူဝ်သေၼၼ်ႉၶႃႈ ဢမေႇရိၵၢၼ်ႇ ပိုၼ်ၽၢဝ်ႇတႅၵ်ႇလႅင်းဝႃႈ သင်ဝႃႈမၼ်းပူၼ်ႉသဵၼ်ႈတၢႆ တႅတ်ႉလၢႆးၵႂႃႇယဝ်ႉ ပေႃးဝႃႈၼႆၸိုင်ၼႆ တေတႄႇမီးလွင်ႈပိုတ်ႇတိုၵ်းသႂ်ႇႁူင်းၾႆးၾႃႉလႄႈ ၶူဝ်ၼႆႉ ၵူႈတီႈတီႈ တူဝ်ႈမိူင်းဢီႇရၢၼ်ႇ ႁႂ်ႈမၼ်းပေႃးလူႉၵွႆၵႂႃႇ ၽၢႆႇၼႂ်း 4 ၸူဝ်ႈမူင်းၶႃႈ ပိူဝ်ႈႁႂ်ႈမိူင်းဢီႇရၢၼ်ႇၼႆႉၶႃႈ ပွၵ်ႈဝၢႆႇသၢႆၸူးၶိုၼ်းပၢၼ်ႁိၼ်ၼႆၶႃႈၼေႃႈ ယုၵ်ႉႁိၼ် ၵေႃႈပၢၼ်တီႈဢၼ်ဢမ်ႇပႆႇမီးႁင် မီးၶိူင်ႈၸႂ်ႉၾႆးၾႃႉ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ တၢင်းၾၢႆႇသိုဝ်ႇၶၢဝ်ႇဢီႇရၢၼ်ႇၶႃႈၼႃႇ ပိုၼ်ၽၢဝ်ႇဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် မၢၵ်ႇတႅၵ်ႇလၢႆပွၵ်ႈလၢႆၵမ်း တီႈၵူၼ်ႇၶရၵ်ႉၼႆၶႃႈ။ တီႈၼႆႈၵေႃႈ တေလႆႈဝႃႈပဵၼ်သုၼ်ၵၢင် လွင်ႈသူင်ႇဢွၵ်ႇၼမ်ႉမၼ်း တီႈဢၼ်လမ်ႇလွင်ႈတီႈသုတ်း ၶွင်ဢီႇရၢၼ်ႇၶႃႈ။ ႁူဝ်ပၢၵ်ႇမၼ်းၼႆႉတႄႉၵေႃႈ 90% ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ မီးလွင်ႈပိုတ်ႇတိုၵ်းသႂ်ႇၶူဝ် ယဝ်ႉၵေႃႈ လူတ်ႉၾႆး တီႈၼႂ်းမိူင်းၶႃးသၢၼ်း လႄႈတင်းၶူဝ်လမ်ႇလွင်ႈ လမ်ႇလွင်ႈ ဢၼ်မီးဝႆႉယူႇတီႈႁိမ်းမိူင်းၵုမ်းၶႃႈ။ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းၼႆႉ သွင်ၵေႃႉ။ ဝၢႆးလင်သေ တပ်ႉသိုၵ်းဢိတ်ႇသရေးၶဝ်ၶႃႈၼေႃႈ တိုၵ်ႉပိုၼ်ၽၢဝ်ႇၵႂႃႇမိူဝ်ႈၵႆႈၼႆႉဝႃႈ ၾၢင်ႉတိူၼ်းၵူၼ်းဝၢၼ်ႈၵူၼ်းမိူင်းၸၢဝ်းဢီႇရၢၼ်ႇဝႃႈ ယႃႇပေၵႂႃႇၸႂ်ႉသဵၼ်ႈတၢင်းလူတ်ႉၾႆးၼႆၼေႃႈ ယႃႇပေၵႂႃႇၸႂ်ႉလူတ်ႉၾႆးလႃးလႃး တေႃႇပေႃးထိုင်ၶိင်ႇၶၢဝ်းယၢမ်းၵၢင်ၶိုၼ်း 9 မူင်း ၼႂ်းဝၼ်းမိူဝ်ႈၼႆႉ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတူင်ႉၼိုင်ၾၢႆႇတၢင်းဢီႇရၢၼ်ႇၶႃႈ။ တၢင်းၾၢႆႇတပ်ႉသိုၵ်းဢီႇရၢၼ်ႇ IRGC ၼႆႉၵေႃႈ ပိုၼ်ၽၢဝ်ႇၼႂ်းဝၼ်းမိူဝ်ႈၼႆႉဝႃႈ သင်ဝႃႈဢမေႇရိၵၢၼ်ႇၶႃႈ ပူၼ်ႉသဵၼ်ႈသီလိူင်ၼေႃႈ လွင်ႈပိုတ်ႇတိုၵ်းၶွင်ဢီႇရၢၼ်ႇၼၼ်ႉၵေႃႈ တေဢမ်ႇၸႂ်ႈလႄႈဝႃႈ ယူႇတၢင်းပွတ်းဝၼ်းဢွၵ်ႇၵၢင်ၵႃႈၼၼ်ႉၵူၺ်း ၵူၺ်းၵႃႈဝႃႈ တေတိူဝ်းၶႂၢၵ်ႈၵႂၢင်ႈၵႂၢင်ႈၶႂၢင်ၶႂၢင် ၵႂႃႇၵႆလိူဝ်သေၼၼ်ႉ ၸိူင်ႉၼႆဢေႃႈ။ ယဝ်ႉၵေႃႈ တၢင်းၾၢႆႇလူင်ပွင်ၸိုင်ႈဢီႇရၢၼ်ႇၼႆႉၶႃႈၼႃႇ ႁူၺ်းသူၼ်းႁႂ်ႈၵူၼ်းၼုမ်ႇၵူၼ်းသၢဝ်ၼႆႉ ႁူမ်ႈၵၼ် ႁူမ်ႈတူဝ်ၵၼ် ႁွပ်ႈႁွပ်ႈႁူင်းၾႆးၾႃႉၶႃႈ ပိူဝ်ႈတႃႇတေပဵၼ် ဢၼ်ႁႄႉၵင်ႈ လွင်ႈပွႆႇမၢၵ်ႇသႂ်ႇ လွင်ႈတီႈဢၼ်ဢမေႇရိၵၢၼ်ႇၶဝ် ပွႆႇမၢၵ်ႇသႂ်ႇႁူင်းၾႆးၾႃႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၽၢႆႇတၢင်းၽွင်းတၢင်ၶႃႈလူး ႁႂ်ႈမီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈၼႆၶႃႈ။ တၢင်းၾၢႆႇဢီႇရၢၼ်ႇၼၼ်ႉ လႆႈသူင်ႇၶေႃႈၵႂၢမ်း ၶေႃႈၼွင်ႉငိူၼ်ႈၶႆ ပိူဝ်ႈတႃႇၵိုတ်းပၢင်တိုၵ်း ၽၢၼ်ႇတၢင်းပႃႇၵီႇသထၢၼ်ႇၶႃႈၼေႃႈ ပိူဝ်ႈတႃႇယွၼ်းဢုပ်ႇဢူဝ်း။ တၢင်းၾၢႆႇဢီႇရၢၼ်ႇတႄႉၵေႃႈ ၶႂ်ႈႁႂ်ႈဢုပ်ႇဢူဝ်းတူၵ်းလူင်းၵၼ်ႁေၵေႃႈ ၵိုတ်းပၢင်တိုၵ်းထႃႇဝရႃႉ လိူဝ်သေၵိုတ်းတိုၵ်းၸူဝ်ႈၶၢဝ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶိုၼ်းၼႆႉၵေႃႈ တေလႆႈဝႃႈပဵၼ်ၶိုၼ်းတီႈဢၼ်လၢႆပႃႈလၢႆၾၢႆႇ ပိူၼ်ႈဢွၼ်ၵၼ်ပၵ်းတႃပႂ်ႉတူၺ်းၶႃႈ။ မိူၼ်ၸိူင်ႉၼင်ႇ သိုဝ်ႇၶၢဝ်ႇၼွၵ်ႈမိူင်း လၢႆလၢႆႁွင်ႈၵၢၼ်ၼႆႉ ပိူၼ်ႈၵေႃႈပၵ်းတႃပႂ်ႉတူၺ်းယူႇ။ ဢၼ်ပဵၼ်လုမ်းတၢင် ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၼၼ်ႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼေႃႈ။ ဢေႃႈ ပေႃးဝႃႈသၢႆငၢႆငဝ်းလၢႆးၼႆႉ မၼ်းႁႂ်ႈမီးလွင်ႈတိူဝ်ႉၶိုၵ်ႉတေႃႇႁဝ်းၶႃႈၸိူင်ႉႁိုဝ်ၼႆ ၵေႃႈၼႄႉၼွၼ်းၶႃႈၼေႃႈ။ ၵေႃႈၵႃႈၶၼ်ၼမ်ႉမၼ်းဝႃႈ ငဝ်းလၢႆးပၢႆးမၢၵ်ႈမီးလူၵ်ႈဝႃႈ မၼ်းတေၸၢင်ႈမီးလွင်ႈပိၼ်ႇပၢႆႇလႅၵ်ႈလၢႆႈၵႂႃႇႁႅင်း ႁဵတ်းၸိူင်ႉၼႆယဝ်ႉၶႃႈဢေႃႈၼေႃႈ။ သၢႆငၢႆငဝ်းလၢႆး သမ်ႉတေသိုပ်ႇပဵၼ်ၸိူင်ႉႁိုဝ်ထႅင်ႈၼႆၼေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၼႆၶႃႈ။ ဢၼ်ၼႆႉၵေႃႈ ယွၼ်းမႃးပွင်ႇလႅင်းပၼ်ပီႈၼွင်ႉၶႃႈ ၼႂ်းၶမ်ႈၶိုၼ်းၼႆႉၼႆၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေၼွၼ်းလပ်းၵၼ်ယဝ်ႉၶႃႈယဝ်ႉၼေႃႈ။ မၢင်ၸိူဝ်းၵေႃႈ တေဢမ်ႇပႆႇၼွၼ်းၼႆ ယွၼ်ႉသဵင်ၵူၼ်းၼွၼ်းလိုၵ်ႉၽွင်ႈၶႃႈ။ ဢၼ်လၢႆၾၢႆႇမႆႈၸႂ်ထႅင်ႈဢၼ်ၼိုင်ႈၼႆႉသမ်ႉၼႆ ၵူဝ်ဝႃႈတၢင်းၾၢႆႇဢီႇရၢၼ်ႇၶဝ်ၼႆႉ ၵႂႃႇၵႅတ်းပႅတ်ႈသၢႆၶႄးပိူၼ်ႇတႂ်ႈၼမ်ႉၼၼ်ႉယဝ်ႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးဝႃႈၵႅတ်း တီႈၼၼ်ႈၼႆတႄႉၵေႃႈ မၼ်းတေႁဵတ်းႁႂ်ႈလူၵ်ႈလုမ်ႈၾႃႉႁဝ်းၶႃႈၼႆႉ ပဵၼ်ၵႂႃႇ မိူၼ်ၸိူင်ႉဝႃႈ တိတ်းတေႃႇၵပ်းသိုပ်ႇၵၼ်ၵေႃႈယၢပ်ႇ ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉတႄႉၵေႃႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းမီးလွင်ႈၶိုၼ်ႈယႂ်ႇမႂ်ႇသုင် ၸွင်ႇမႅၼ်ႈၼႃႇ တိတ်းတေႃႇၵပ်းသိုပ်ႇႁႃၵၼ်ၵေႃႈငၢႆႈ သိုပ်ႇၾူၼ်းႁႃၵၼ် ဝီႇတီႇဢူဝ်ႇၶေႃးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆႉ ၵူၺ်းၵႃႈဝႃႈ ပေႃးဝႃႈမီးလွင်ႈၵႂႃႇတိူဝ်ႉၶိုၵ်ႉပႃးတွၼ်ႈၼၼ်ႉတႄႉၵေႃႈၼႆ သမ်ႉတေပဵၼ်ႁိုဝ်ၵႂႃႇလႃႇ လူၵ်ႈလုမ်ႈၾႃႉလူင်ႁဝ်းၼႆႉ ႁဵတ်းၼႆဢေႃႈ ပိူၼ်ႈၵေႃႈဢွၼ်ၵၼ် မႆႈဢူၵ်းမႆႈၸႂ်ဝႆႉယူႇ ႁဵတ်းၼႆၶႃႈၼႆႉ။ ယဝ်ႉၵေႃႈ ၸိူင်ႉၼင်ႇတီႈႁဝ်းၶႃႈထွမ်ႇၵၼ်ၵႂႃႇမိူဝ်ႈၸဝ်ႉၼၼ်ႉၶႃႈၼေႃႈ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ မီးလွင်ႈထတ်းသၢင် ၵဵဝ်ႇၵပ်းလူၺ်ႈလွင်ႈ လၢႆလၢႆမိူင်းၶႃႈၼေႃႈ တီႈဝႃႈႁဵတ်းသင်လႄႈ ဢမ်ႇမႃးႁူမ်ႈၸွႆႈတိုၵ်းၼၼ်ႉၶႃႈၼႃႇ။ ၼႂ်းၼၼ်ႉၵေႃႈ ပႃးၸပၢၼ်ႇလႄႈ တင်းၵူဝ်းရီးယႃးၸၢၼ်းၼႆႉၶႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းပွတ်းတွၼ်ႈဢေးသျႃးၼႆႉၵေႃႈ ဢွၼ်ၵၼ်မႆႈၸႂ် ယဝ်ႉၵေႃႈ ဢွၼ်ၵၼ်ပၵ်းတႃၽႅဝ်တူၺ်းယူႇ။ ယွၼ်ႉဝႃႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းတေမီးပဵၼ်ၵုၼ်ပဵၼ်ၵုၼ် ႁဵတ်းၸိူင်ႉၼႆၼႃႇၼေႃႈ။ ပွတ်းဝၼ်းဢွၵ်ႇၵၢင်ႁေ ပွတ်းယူးရူပ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးဝႃႈပဵၼ်ၵူဝ်းရီးယႃးၸၢၼ်းလႄႈ တင်းၸပၢၼ်ႇၼႆႉ သမ်ႉပဵၼ်ၵုၼ်ၶဵဝ်ဢေးသျႃးၶႃႈၼေႃႈ။ ၵေႃႈယူႇၸမ်မိူင်းႁဝ်းၼၼ်ႉၼႃႇၼေႃႈ မိူင်းတႆး မိူင်းႁူမ်ႈတုမ်ဢႃႇ မိူင်းထႆးဝႃႈသင်ဝႃႈ ၸိူင်ႉၼႆၼႃႇ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ၽူႈလႂ်ၽႂ်တီႈပႆႇလႆႈၼွၼ်း ပႆႇၼွၼ်း ၼွၼ်းပႆႇလပ်းၼႆၵေႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ ႁဝ်းမႃးတူၺ်းၶၼ်ၶမ်းဢိတ်းၶႃႈၼေႃႈ။ ၶၼ်ၶမ်းမိူဝ်ႈၼႆႉ ၵႃႈႁိုဝ် ယဝ်ႉၵေႃႈ မိူဝ်ႈၽုၵ်ႈၼႆႉ တေပဵၼ်ႁိုဝ်ၼႆၶႃႈၼေႃႈ။ ဢလူဝ်းဝႆႉ ပီႈၼွင်ႉၶႃႈ ၸွင်ႇတိုၼ်ႇတဵၼ်ႈ ယဝ်ႉၵေႃႈ ၸွင်ႇၵူဝ်ၶႃႈၼေႃႈ။ သၢႆငၢႆမၼ်းတေပဵၼ်ႁိုဝ်ဢမ်ႇႁူႉၵေႃႈ မိူဝ်ႈလဵဝ်ၼႆႉ တီႈမိူင်းဢမေႇရိၵႃႇၼႆႉ ပဵၼ်ဝႆႉၵၢင်ဝၼ်းၶႃႈၼႃႇ။ ဢေႃႈ ၵၢင်ၶိုၼ်းၶွင်တီႈမိူင်းဢမေႇရိၵႃႇ 8 မူင်းၼၼ်ႉၶႃႈ တႅတ်ႉလၢႆးၼႃႇ သဵၼ်ႈတၢႆၼႆႉ။ ပေႃးဝႃႈပဵၼ်မိူင်းထႆးၵေႃႈ 7 မူင်းၵၢင်ၼႂ်ၶႃႈ။ ၶၼ်ၶမ်း ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,650 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,850။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,221။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,650 ၼႆဢေႃႈ။ 70,000 ပၢႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈ။ ၶမ်းတႅင်ၶႃႈၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶၼ်ၶမ်းမိူဝ်ႈၼႆႉၼႆႉ ၵႃႈႁိုဝ် မိူဝ်ႈၼႆႉပဵၼ်ဝၼ်းထီႉ 7 ယဝ်ႉ လႅပ်ႈတေဢပ်ႉတဵတ်ႉယူႇၶႃႈၼေႃႈ။ ဢေႃႈ မႃးယဝ်ႉၶႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼႆႉ 1 ၵျၢမ်းၼႆႉ တေၶၢႆလႆႈယူႇ 10,450,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,550,000 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,830,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,930,000 ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶမ်းဢၼ်ပဵၼ်သၼိတ်ႉႁွင်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းသၼိတ်ႉတိတ်ႉၼႆၶႃႈၼေႃႈ။ 16 ပႄႉ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,280,000 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,380,000။ ၶမ်းႁၢင်ႈၶိူင်ႈၶႃႈ ပေႃးမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,670,000။ ပေႃးဝႃႈၵႂႃႇသိုဝ်ႉသမ်ႉ 9,770,000 ၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼွၼ်းလပ်းၾၼ်လီၵၼ်ၶႃႈ။ မႂ်ႇသုင်ၶႃႈ။